လႄႈ မိူဝ်ႈၼႆႉၵေႃႈ ဢၢႆႈၸွႆႉၶၢႆၵလႃးၵေႃႈ မႃးၶၢႆၶွင်ၵွင်းၵၼ် ဝၼ်းၼႆႉ ထၢမ်ဝႃႈၼႆ မႃးၶၢႆပႃဢႅပ်ႇဝႃႈ ဢႃးလူဝ်း ဢူၺ်း ငိုၼ်းပိူၼ်ႈသမ်ႉၶႂ်ႈလႆႈယူႇ ပႃဢႅပ်ႇသမ်ႉၶႂ်ႈပၼ်ပိူၼ်ႈ ၶၢႆၵႂႃႇယဝ်ႉ ၶိုၼ်းလၵ်ႉဢဝ်ဝႆႉၶိုၼ်း။ ဢႃးလူဝ်း ဢၢႆႈၵလႃးၵေႃႈ ၵႅင်တူၺ်း ပီႈသၢင်ၼႆႉ ဢၢၼ်ႇငိုၼ်းၼႆႉ ဢၢႆႈၸွႆႉ လၵ်ႉၸူၵ်းဢွၵ်ႇဝႆႉၶိုၼ်းႁေ ပႃဢႅပ်ႇႁေ ဢႃးလူဝ်း ဢူၺ်း ပီႈသၢင်လမ်ၼႆႉ ၵၢၼ်ႉမႃးသိုဝ်ႉၼမ်ၼမ်မေႃႈ။ ဢႃးလူဝ်း ဢၢႆႈၸွႆႉလၵ်ႉၼႆႁေ ဢဝ်ပႃဢႅပ်ႇယဝ်ႉၵေႃႈ ၶိုၼ်းဢဝ်မၢၵ်ႇဢုပ်ႇသႂ်ႇဝႆႉပၼ်ၶိုၼ်းႁေ ၼင်ႇႁိုဝ်တေၼၵ်းၼႆယဝ်ႉၼေႃႈ။ ဢႃးလူဝ်း ဢူဝ်ႇၶေႇ ဢူဝ်ႇၶေႇ လႆႈယဝ်ႉၶႃႈ လႆႈယဝ်ႉၶႃႈ ဝႃႈၼႆ။ ပီႈသၢင်ၼႆႉၵေႃႈ ႁွပ်ႇပူင်မိူဝ်းၵႂႃႇႁေ ဢၢႆႈၸွႆႉသမ်ႉလၵ်ႉၶွင်ႈတူၺ်းယဝ်ႉႁေ ၵမ်းၼႆႉတႄႉ ဢႃးလူဝ်း ဢူၺ်း တၢၼ်ႇတၢၼ်ႇၼႆႉ ဢမ်ႇလႆႈၺၢၼ်ႇႁႃးလူးမႂ်း ဝႃႈၼႆ။ ပီႈသၢင်လမ်ၼႆႉ ပႆႇႁူႉတူဝ်ႁေ ပႆႇဢဝ်မိူဝ်းၵႂႃႇ ဢၢႆႈၸွႆႉၶၢႆၵလႃးတႄႉ သႂ်ႇၺၢၼ်ႇၵၼ်ဝႆႉ ၶႅမ်ႉၼႃႇယဝ်ႉလူးၼေႃႈ။ ဢႃးလူဝ်း ဢူၺ်း ဢွၵ်ႇမႃးယဝ်ႉၵမ်းၼႆႉ ဢၢႆႈၵလႃး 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 မႃးပပ်ႉမိုဝ်းၵၼ် ပပ်ႉ ဢႃးလူဝ်း ဢူၺ်း ဢွၵ်းဢေႃၵေႃႈလၢႆလၢႆၼႆမႂ်း ဝႃႈၼႆ။ ဢၢႆႈၸွႆႉၶိုၼ်းဢဝ်မႃးၸႅၼ်ႇဝႆႉႁေ မႃးၸႅၼ်ႇဝႆႉၼႆ မၼ်းတေလႆႈၼမ်ႁေၼႆၼႃႇၼႆ။ ပီႈလိူင်ၵေႃႈ လၵ်ႉၶွင်ႈတူၺ်းႁေ ဢႃးလူဝ်း လႆႈၼမ်ၵူၺ်းမေႃႈ ၶၢႆပၼ်ပိူၼ်ႈဢႃႈ ႁင်း ပၼ်ပိူၼ်ႈၸိူင်ႉၼႆၼႆ ဢဝ်ငိုၼ်းပိူၼ်ႈမႃးပႅတ်ႈလၢႆလၢႆၼႆ ဝႃႈၼႆ။ ဢၢႆႈၸွႆႉမီးလႂ်ၵေႃႈ တူၺ်းတူၺ်း ငိုၼ်းၼႆႉ ဢႃးလူဝ်း ႁဵတ်းၼႆၵေႃႈ လူဝ်ႇပဵၼ်ၼႆၵေႃႈမေႃႈ ဝႃႈၼႆ။ ဢိူဝ်ႈ လူဝ်ႇၵေႃႈ ဢၢၼ်ႇတူၺ်းလူး ဢိူဝ်ႈ ဢၼ်ၼႆႉ သႂ်ႇဝႆႉၼႂ်းၼႆႉ ယဝ်ႉၵေႃႈ ဢဝ်မႃးဝႆႉတႂ်ႈၼႆႉ ႁဵတ်းၼႆ။ ဢိူဝ်ႈ မိူဝ်ႈပိူၼ်ႈမႃးသိုဝ်ႉၵေႃႈ ႁႃးတေလႆႈငိုၼ်း ၵူၺ်းၵႃႈ ၶွင်ႁႃးတႄႉ ဢမ်ႇလႆႈသဵင်ႈ ဝႃႈၼႆ။ ဢၢႆႈလမ်တႄႉ မႃးထိုင်ႁိူၼ်းယဝ်ႉဢေႈ မႃးဝႆႉလီလီၵွၼ်ႇၵႃႈ ၵမ်းၼႆႉတႄႉ ဝႃႈၼႆ။ ဢႃးလူဝ်း ႁဵတ်းၵိၼ်ၽၵ်းပႃဢႅပ်ႇဢိင်ၵွၼ်ႇၵႃႈ ၵမ်းၼႆႉတႄႉ ဢၼ်တင်းတွင်ႉမႆႈၶဝ်ႈၼႆႉမေႃႈ လႃႈ ဢေႈ ယႃႇၼႆႉ ပဵၼ်ႁူးယႃႇၼႆႉ ၸႂ်လၢႆးယဝ်ႉၼႆ မႃးဢီႈသင်ၼႆႉ မိူဝ်ႈၵႃႈၼႆႉ ထူင်ၼႆႉ တိုၵ်ႉလီၼႆႉ ႁဵတ်းၼႆ မၼ်းတၼ်းပဵၼ်ၼႆ ပဵၼ်ဢၼ်ၼႆႉ ဢူဝ်ႈ ပႃဢႅပ်ႇဢဝ်ၵိုတ်းဢၼ်ၵႄႈလႃႈ မႃးႁဵတ်းပဵၼ်မၢၵ်ႇဢုတ်ႇဢဝ်ၼႆႉ ဢႃးလူဝ်း ဢၢႆႈၸွႆႉၶဝ်ၼႆႉ ဢၢႆႈၸွႆႉၶၢႆၵလႃးၼႆႉ ယႃႇလႃႇလီႁဵတ်းတီႈၵဝ်ႇၼႆႉ မႃးၵေႃႈဝႃႈ ဢႃးလူဝ်း ၵႅၵ်ႉၵႅၵ်ႉ မၼ်းၸႂ်လၢႆးၼႆႉ ဢေႃႈ လႅၵ်ႈၶိုၼ်းၼႆ ၸိူင်ႉၼႆၼႆႉ လႆႈၼႆႉ လႆႈၼႆႉ ၸိူင်ႉၼႆၼႆႉ ဝႃႈၼႆ။ ဢူဝ်ႈ ဢၢႆႈယၢဝ်းၵေႃႈ မႃးသိုဝ်ႉထႅင်ႈယဝ်ႉႁေး မႃးသိုဝ်ႉပႃဢႅပ်ႇထႅင်ႈယဝ်ႉ။ ဢူဝ်ႈ ဢိူဝ်ႈ မႅၼ်ႈယဝ်ႉ မႅၼ်ႈယဝ်ႉ မႃးထႅင်ႈ 500 ဢႆႈ ဝႃႈၼႆ။ ဢၢႆႈၸွႆႉၵေႃႈ ဢိူဝ်ႈ ဢူဝ်ႇၶေႇ ပႃးမိူဝ်းၵေႃႈမႆႈ ၼႆ ဢၢႆႈယၢဝ်း ပႆဢွၵ်ႇမိူဝ်းၵႂႃႇႁေ ဢၢႆႈၸွႆႉၶဝ်လႆႈၼပ်ႉငိုၼ်းယဝ်ႉၵေႃႈ ၶိုၼ်းဢဝ်မႃးဝႆႉတႂ်ႈၶူင်ႇၶဝ်ၼႆႉ။ ဢိူဝ်ႈ လူဝ်ႇသႂ်ႇဝႆႉၼႂ်းၼႆႉမႂ်း။ ဢမ်ႇလႅၵ်ႈၸႅတ်ႈၵိၼ်ၵၢၼ်လေႃႇ ႁဵတ်းပေႃႈၵႃႉမႄႈၶၢႆၼႃႇ။ ဢၢႆႈလမ်ၵေႃႈ ၸႂ်လမ်ၼႃႇယဝ်ႉႁေး။ ဢူဝ်ႈ ဢၢႆႈလမ်မႃးၶိုၼ်းယၢင်ႇၼၼ်ႉမႃး၊ မၼ်းမႃးၶိုၼ်းယၢင်ႇၼၼ်ႉၼႃႇ လူဝ်ႇဢၢႆႈၼၼ်ႉ ယၢင်ႇၼၼ်ႉ ဢူဝ်ႈ ယၢင်ႇၶိုၼ်းလႃႈ လႆႈႁဵတ်းလီၵဝ်ႇၼႃႇ ၸွႆႈၵေႃႈသမ်ႉ မႃးၼႃႇ။ ဢၢႆႈလမ်မႃးၽုၺ်ႇၼႆႉ ၶႃႈတူၺ်းႁဵတ်းၼႆ ပဵၼ်မၢၵ်ႇဢုတ်ႇလၢႆလၢႆၼႃႇ။ ဢူၺ်း သၢဝ်ၼႆႉ မဵဝ်းၵေႃႈဢမ်ႇၸႂ်ႈၼႃႇ ႁႃႉ ဢမ်ႇလႆႈႁဵတ်းလူး ႁႃႉ ဢမ်ႇႁူႉသင် မိူဝ်ႈၵႆႈႁႃႉ ဢဝ်ပႃယဵပ်ႇသႂ်ႇဝၼ်း တီႈသၼ်လမ်ႁဝ်းလူး ၼႆ ၸႂ်ႉၵေႃႈၵႅင်ႈဢွၵ်ႇမႃးတူၺ်းႁဵင်ၵေႃႈ ဢႃးလူဝ်း ၼႆႉပဵၼ်မၢၵ်ႇဢုတ်ႇလၢႆလၢႆၼႃႇ ဢႃးလူဝ်း မၼ်းၸႂ်ႈပႃယဵပ်ႇၼႆႉဝႃႈ ၵႂႃႇပဵၼ်မၢၵ်ႇဢုတ်ႇလႃႇၼႆ ဢၢႆႈၸွႆႉၵေႃႈထဵင် ႁႃႉ ဢမ်ႇလႆႈႁဵတ်း ႁႃႉ ဢမ်ႇလႆႈႁဵတ်း ဢႃး ယႃႇလႃႈလီႈၼႄၵၼ်ၼႆ ၸိူင်ႉၼႆၼႆႉ ဝႃႈၼႆ ဢႃးလူဝ်း ႁႃႉ ႁဵတ်း ၵူၼ်းၶၢႆပႃမႃးၼႆႉ ႁိုင်ၼႃႇယဝ်ႉၼႆ ဝႃႈၼႆ။ ဢၢႆႈၸွႆႉၵေႃႈဝႃႈ ဢိူဝ်ႈ 10 ပီယဝ်ႉၼႆ ႁႃႉ ၶၢႆမႃးၼႆ ႁႃႉ ဢမ်ႇတွၼ်ႈႁဵတ်းတီႈပိူၼ်ႈႁႂ်ႈၼႆ ပွၵ်ႈၼႆ ဝႃႈ ဢႅပ်ႇႁႃႉၼႆ ၸႃႉလီလၢႆလၢႆၼႃႇ။ ဢႃးလူဝ်း လႆႈသိုဝ်ႉထႅင်ႈဢႃႈ ဝႃႈၼႆ။ ဢိူဝ်ႈ ပေႃးသိုဝ်ႉထႅင်ႈၵေႃႈ မႃးငိုၼ်းထႅင်ႈလႄႈ ဝႃႈၼႆ။ ဢၢႆႈၸွႆႉၵေႃႈ ဢဝ်ပႃဢႅပ်ႇ သႂ်ႇဝႆႉပၼ် ပီႈသၢင်ၼႆႉ။ ဢိူဝ်ႈ လိူဝ်ႈ ဢူၺ်း ဢမ်ႇလႅၵ်ႈၸႅတ်ႈၵိၼ်ၵၢၼ်ဢဝ်ၼႆႉ။ ဢိူဝ်ႈ ၼႆႉ ၼႆႉၼႃႇ ၼမ်ၼႃႇၼႆႉ 10 ဢၼ်ၼႆႉၼႃႇ ၵေႃႈမႆႈၼႃႇ။ ဢိူဝ်ႈ ဢဝ်မႃးၵၢင်ၵေႃႈမႆႈ ၼႆ ပီႈလမ်ၼႆႉၵေႃႈ ၵၢင်ပၼ်ၼႆႉ ဢၢႆႈၸွႆႉၵေႃႈ ဢၢၼ်ႇတူၺ်းဢဝ်ႁေး။ ဢႃးလူဝ်း ဢၢႆႈၸွႆႉၶႃႈၼႆႉ ၶႂ်ႈၸႂ်ဢႃႈၼႆႉမႃး။ ဢၢႆႈၸွႆႉၼႆႉ မၼ်းမေႃၶိုင်ၵႄႈၼႆႉ။ ဢိူဝ်ႈ မႅၼ်ႈယဝ်ႉၼေႃႈ။ ဢိူဝ်ႈ မႅၼ်ႈယဝ်ႉ ၵေႃႈမႆႈလႆႈ။ ဢႃးလူဝ်း ဢူၺ်း ယၢမ်းၼၼ်ႉ ၺႃးၸိူင်ႉမိူဝ်ႈၵႆႈၵေႃႈယဝ်ႉၼေႃႈ ဝႃႈၼႆ။ လမ်ၵေႃႈ ၶိုၼ်းမႃးပိၵ်ႉလီလီ။ ႁိုဝ် ၵေႃႈမႆႈလႆႈ။ ႁဵတ်းၼႆၵေႃႈ ဢိူဝ်ႈ မိူဝ်းဝႃႈ ဢဝ်ႁူးၶိုၼ်းၼႆႉ ၵေႃႈမႆႈလႆႈ ၵေႃႈမႃးၵုင်ႇ ယဵၼ်းပဵၼ်မၢၵ်ႇဢုတ်ႇထႅင်ႈမေႃႈ ဝႃႈၼႆ။ ဢၢႆႈၸွႆႉၶၢႆၵလႃး လႆႈၸူမ်းပႄႇၸႂ် ပႃးမိူဝ်းၵၼ်ထႅင်ႈႁႃႉလႄႈ ဝႃႈၼႆ။ ဢႃးလူဝ်း ၶိုၵ်ႉၶႅမ်ႉ မိူဝ်းမႃးႁဵတ်းၸွမ်းၵၼ်လႆႈ တိုၼ်းလႆႈၵိၼ်။ ဢိူဝ်ႈ လႆႈသွင်ၵမ်း ဢိူဝ်ႈ ႁႃႉလႄႈ ဢၢႆႈဢိူၺ်း ဢမ်ႇလႅၼ်ႈၸႅတ်ႈၵိၼ်ၵၢၼ်ၼေႃႈမႂ်း ဢၢႆႈၸွႆႉ ပိုဝ်ႈဝႆႉၼႆၼႆႉ။ ဢူဝ်ႈ ၵိုတ်းထႅင်ႈၵၼ်ၼႃႇ လဵဝ်ၼႃႇ ဢၢႆႈလိူင်ဢႃႈ ၶိုင်ၵၢၼ်ၼႆႉ ဢိတ်းၼိုင်ႈ။ ဢေႈ ဢၢႆႈၸွႆႉၼႆႉ ႁဵတ်းၼႆတီႈပိူၼ်ႈၼႆႉ ၶိုင်ၼႃႇ။ ဢၢႆႈလိူင်ၵေႃႈမႃး ယဝ်ႉၵေႃႈမႃးလၵ်ႉဢဝ်ငိုၼ်းဢၢႆႈၸွႆႉၶဝ်ၶိုၼ်းဢေႃႈႁေး။ ၶိုၼ်းၶႂ်ႈႁဵတ်းသိုဝ်ႉတေႃႇပိူၼ်ႈလႃႈ ဢၢႆႈ ၺႃးၵိၼ်ၶိုၼ်းၵႃႈ ဝႃႈၼႆ။ ဢၢႆႈလိူင်ၵေႃႈ ဢေႈ ၵႅင်ႈၼမ်ႉတဵမ်တိုဝ်ႉ ဢဝ်ငိုၼ်းသႂ်ႇဝႆႉၼႂ်းထူင် ယဝ်ႉၵေႃႈ ပႆဢဝ်မိူဝ်းဢဝ်ၼႃႈၵၼ်ၼႃႇ။ ပၢႆႉပၢႆႉ ပၢႆႉပၢႆႉ။ ဢၢႆႈၸၢႆးၶႃႈၵေႃႈ ပႆႇႁူႉတူဝ်။ ပီႈလမ်ၼႆႉ ၼႃႈဢမ်ႇယုမ်ႇဢီႈလႄႈႁေး။ ဢၢႆႈလိူင်သမ်ႉ လႅၼ်ႈဢွၵ်ႇမႃးၸွမ်းလင်မၼ်းဢဝ်ဝႃႈ။ လူၺ်ႈ ပီႈလမ် ပီႈလမ် ၵိုတ်းၵမ်းမႃး ၵိုတ်းၵမ်းမႃး ၼႆႉ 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 ဢလူၺ်ႈ ငိုၼ်းပီႈလမ်ၶႃႈ မိူဝ်ႈၵႆႈၼႆႉ။ ဢၢႆႈၸွႆႉၶႃႈ လႃႈလႄႈႁဵတ်းလူးၼႆႉ ၼႆႉ ငိုၼ်းပီႈလမ်ၼႆႉ။ ဢလူၺ်ႈ ပီႈလမ်ၵႂႃႇသိုဝ်ႉယဝ်ႉၵေႃႈ ၶဝ်ဢမ်ႇပၼ်လူးၼေႃႈ။ ၼႆႉ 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 ၶႃႈထၢႆႇဝႆႉဝီႇတီႇဢူဝ်ႇမၼ်းၼႆႉ ၼႆႉ တူၺ်းလႄႈ လႄႈ လၢႆးလႅၼ်ႈၼႃႇ ဢၢႆႈၸွႆႉၶႃႈၼႆႉၼႃႇ ၶႃႈၶၢႆၶွင်ၼႆႉ ဢလူၺ်ႈ တၼ်းတၼ်းၼႆႉ ပိူၼ်ႈလႆႈၵိၼ်ႁင်းၶဝ်။ ဢဝ် ဢၢႆႈၸွႆႉၶႃႈၼႆႉ ၶိုင်ၵၢၼ်ႁႃၵၢင်ႈ ၵမ်းၼႆႉ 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 ပီႈသၢင် ယႃႇပေၵႂႃႇဝႃႈ ငိုၼ်းၶႃႈ ၶႃႈဢဝ်ငိုၼ်းပီႈသၢင်ၶႃႈ မႃးပၼ်မူတ်းယဝ်ႉၼႆ ဝႃႈၼႆ ဢၢႆႈလိူင်ၵေႃႈဝႃႈၼႆ။ ဢလူၺ်ႈ ဢမ်ႇပဵၼ်သင်ၶႃႈ ဢမ်ႇပဵၼ်သင်ၶႃႈ ၶႃႈၸွႆႈပၼ်ၶႃႈ ၶႃႈပဵၼ်ၵူၼ်းလီဢႃႈ ပၼ်ၶႃႈႁဵင်ၵေႃႈပေႃးယဝ်ႉဢႃႈ ဢၢႆႈလိူင်ၵေႃႈဝႃႈၼႆ။ မီးလႄႈ သိုဝ်ႉတူၺ်းလူး ပႃႈယႃႇပေၸွႆႉၶႃႈၼႆႉ တွင်းဝၢၼ်ၶႃႈၼႆႉ ဢဝ်မႃးမိူင်းလႂ်ၼႆႉ ဢလူၺ်ႈ သႃႇ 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 ပီႈၸွႆႉ သႃႇ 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 မႃးၵၢင်လႄႈၵေႃႈမႃး သႂ်ႇယဝ်ႉၵေႃႈ မၼ်းၸႂ်ႈလၢႆးဢဝ်ၼႆႉ မႃးၵၢင်လႄႈ ဝႃႈၼႆ ၸဝ်ႈယွၼ်းၵၢင်မၼ်း ဢၢၼ်ႇတူၺ်းယူႇ။ မႅၼ်ႈယဝ်ႉ မႅၼ်ႈယဝ်ႉ ဢူဝ်ႇၶေႇ ဢူဝ်ႇၶေႇ မိူဝ်း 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 ဝႃႈၼႆ။ ဢလူၺ်ႈ ၵိုတ်းသၢမ်ဝၼ်းၵူၺ်းလႃႈ မႃးပေႃးယဝ်ႉ တႃႇမိူဝ်ႈၼႆႉတႄႉ ဝႃႈၼႆ ၸွႆႈၵူဝ်မႃးတူၺ်း ငိုၼ်းမၼ်း ဢူဝ်ႈ ႁၢႆမူတ်းယဝ်ႉလႃႈ။ တၼ်းၵၢင်လႂ်ၼၼ်ႉမႃး ပီႈၸွႆႉ ငိုၼ်းႁႃးၼၼ်ႉၼႃႇ ႁႃး တၼ်းႁၢႆလၢႆဢၼ်လႂ်ပႅတ်ႈၼႆ။ ဢူဝ်ႈ ဢၢႆႈၵလႃး ၼႆႉ ငိုၼ်းႁႃးမႂ်း ၵၢင်လႂ်မူတ်းၼႆ။ မၼ်းလႄႈ ဢဝ်ႁႃးဢၢႆႈဝႃႈၼႆ လႄႈ ဢၢႆႈၸွႆႉၶၢႆၵလႃးၵေႃႈ ဢဝ်ၼႃႈၶႃယုင်ႈဢႃႈ ၸႂ်လမ်ႁင်းၵၼ်ပေႇၸႃႉ သုမ်းလုမ်းလုမ်းယဝ်ႉႁႃး ၵမ်းၼႆႉ သုမ်းလုမ်းလုမ်းယဝ်ႉႁႃး ဝႃႈၼႆ။